ၼေႃႈ ရူႇပၶၼ်ႇထႃႇ ဝေႇၼၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ၶၼ်ႇထႃႇႁႃႈႁူဝ်ၼႆႉ ၸဝ်ႈမၢဝ်းလူင် တႅမ်ႈဝႆႉဝႃႈ ပေႃႈႁဝ်းၸဝ်ႈမၢဝ်းလူင် တႅမ်ႈဝႆႉဝႃႈ ၽိုၼ်ႉဢုင်း တုင်းၵိၼ် ၶိၼ်တွင်း ထွင်းသူၼ်း လူၼ်းႁူႉ ၼႆဝႃႈၸိူင်ႉၼႆ။ ၽိုၼ်ႉဢုင်း ဢၼ်ဝႃႈၼၼ်ႉ ၽိုၼ်ႉဢၼ်ဝႃႈၼၼ်ႉ မၼ်းၼိမ်သဝ်းၼၼ်ႉၼႃႇၼေႃႈ။ ၽိုၼ်ႉၼႆၵေႃႈ မိူၼ်ၸဝ်ႈႁဝ်းၼွၼ်းၼႆႉ ႁဝ်းၽိုၼ်ႉၶိင်းႁဝ်း ၼၼ်ႉၵေႃႈ ႁဝ်းႁုင်ထူဝ်ႇၽူႈ ႁဝ်းတဝ်ႁေၵေႃႈ ႁဝ်းၽိုၼ်ႉၶိုၼ်ႈၼၼ်ႉၼႃႇ ၽိုၼ်ႉဢုင်းၼႆႉ ဢုင်းဢၼ်ဝႃႈၼၼ်ႉ ပွင်ႇဝႃႈ မၼ်းပေႃး လိူတ်ႇဝူႈဝူႈႁေ သမ်ႉပေႃး မိူၼ်ၸိူင်ႉ ယုင်ႇၸၢၵ်ႈလူင် ႁူင်းၸၢၵ်ႈလူင် ၸၢၵ်ႈ ၼူဝ်ႉပဵၼ်ႁူ ၶိုၵ်ႉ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  ပေႃးဝႃႈၸိူင်ႉၼၼ် သမ်ႉပေႃး ႁိုင်ႈႁိုင်ႈၼၼ်ႉၼႃႇ ၽိုၼ်ႉဢုင်းဢၼ်ဝႃႈၼၼ်ႉ ၸဝ်ႈထၢမ်တူၺ်း ပေႃးႁဵတ်းသင်ဝႃႈ ၽိုၼ်ႉဢုင်းလႃႇၼႆ တူဝ်ႁဝ်းၼႆႉ မၼ်းၽိုၼ်ႉယူႇသေႇသေႇၼၼ်ႉလူး သမ်ႉပေႃး ဢိုင်ႈဢိုင်ႈၼၼ်ႉ ၼႆဝႃႈ ပေႃးမႃးယုမ်ႇၵေႃႈ ဢဝ်မိုဝ်းမႃးသွင်ၶွၼ် ၼိဝ်ႉမိုဝ်းမႃးသွင်ၼိဝ်ႉ ဢိုတ်းႁူမႃးတူၺ်းလေႃႇ ထွမ်ႇတူၺ်းလေႃႇ သဵင်မေႃႈဢိုင်ႈဢိုင်ႈႁိုဝ် ဝႃႈၸိူင်ႉၼႆဝႃႈ။ ၼႆၵေႃႈမိူၼ်ၼႃႇ ယေႃးၵီႇၵေႃႈထွမ်ႇတူၺ်းလေႃႇ ဢဝ်ၼိဝ်ႉမိုဝ်းဢဝ်သွင်ၼိဝ်ႉ ဢိုတ်းႁူဢဝ်ထွမ်ႇတူၺ်း ၼေႃႈ ႁူဢဝ်ၼႆႉ တူဝ်ၶၼ်ႇထႃႇၼႆႉ ပေႃးမေႃႈႁိုင်ႈႁိုင်ႈႁိုင်ႈၼၼ်ႉ ပွင်ႇဝႃႈ ၽိုၼ်ႉဢုင်းၼႆႉ ပွင်ႇဝႃႈ မၼ်းလူႉလႅဝ်ဢႃႈ ငိၼ်းသဵင်ၵေႃႈ လူႉလူႉလႅဝ်လႅဝ်ယူႇ ၶၼိၵၼိၵ်ႉၸ ၶၼိၵမရၼ မၼ်းၵေႃႈပဵၼ်ယူႇလူႉ ဝၼ်းဝၼ်းၶိုၼ်းၶိုၼ်း 24 ၸူဝ်ႈမူင်း ဢမ်ႇၵိုတ်းဢမ်ႇလိုဝ်ႈသေၸႅတ်ႈၵၢၼ်ႉ သၼ်ႇယူႇ သိၼ်ႇယူႇ ၼိတ်ႉယူႇ ထွတ်ႈယူႇ ၼိတ်ႉယူႇ ၼွတ်ႈယူႇ ၸိူဝ်းၼၼ်ႉ ဢၼ်ၼၼ်ႉမၼ်းပဵၼ်ၽိုၼ်ႉဢုင်းဢႃႈ ပဵၼ်ရူႇပၶၼ်ႇထႃႇ။ ဢေႃႈ ၼႆႉပဵၼ်သၽေႃး ရူႇပ ႁၢင်ႈၽၢင်တူဝ်ႁဝ်းၼႆႉ မၼ်းပဵၼ်ၽိုၼ်ႉဢုင်းၼႆၼေႃႈ။ ၵႃႈလႂ်ၵႃႈလႂ်ၵေႃႈယဝ်ႉ ၼႂ်းၽႃႇမိုဝ်းႁဝ်းၵေႃႈ ပေႃးႁဝ်းတူၺ်းလီလီၼႆၵေႃႈ ဢေႃႈ လူဝ်ႇပေႃးထၢၼ်ႇမီးၼွၼ်မီးမႅင်းဢွၼ်ႇၼိုင်ႈဢႃႈ ၽိုၼ်ႉဢုင်းဢုင်းဢုင်းဢႃႈ ၽႃႇတိၼ်ႁဝ်းၵေႃႈတူၺ်းလႃႈ ၽိုၼ်ႉဢုင်းဢုင်းဢုင်းဢႃႈ လူဝ်ႇၸီႉၸီႉၸေႃႉၸေႃႉၼႆ ဢၼ်ၼႆႉမၼ်းဢမ်ႇၸႂ်ႈၶွင်ႁဝ်း။ ဢၼ်ၽိုၼ်ႉဢုင်းၼႆႉ ႁဝ်းယႃႇပေႁႂ်ႈမၼ်းၽိုၼ်ႉ ယႃႇပေႁႂ်ႈမၼ်းသၼ်ႇ ယႃႇပေႁႂ်ႈမၼ်းၼိတ်ႉၼႆ မၼ်းဢမ်ႇလႆႈ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းယႃႇပေဢဝ်မၼ်းပဵၼ် သၵ်ႉၵႃႇယတိတ်ႉထိၼႆ မၼ်းဢမ်ႇၸႂ်ႈၶွင်ႁဝ်း ၼေႃႈ မၼ်းပဵၼ်ဢၼတ်ႉတ ႁဝ်းတေလႆႈပွင်ႇၸႂ်ဢဝ် မၼ်းပဵၼ်သၽေႃးႁင်းမၼ်းတၢင်းမၼ်း လူဝ်ႇၽိုၼ်ႉဢဝ်ၽိုၼ်ႉဢဝ်ႁင်းမၼ်း ထၢတ်ႈလိၼ်ၼမ်ႉၾႆးလူမ်း လိူတ်ႇမႆႈဢဝ်ႁင်းၵူၺ်းမၼ်း ႁုတ်ႉဢဝ်ႁင်းၵူၺ်းမၼ်း ၵႅၼ်ႇၶႅင်ဢဝ်ႁင်းၵူၺ်းမၼ်း ပဵၼ်ဢဝ်ႁင်းမၼ်း လူႉဢဝ်ႁင်းမၼ်း ႁဝ်းတေလႆႈပွင်ႇၸႂ်ဢၼ်ၼႆႉ။ ပေႃးပဵၼ်ၸိူင်ႉၼႆၵေႃႈ ဢၼ်ႁဝ်းယုမ်ႇမႃးပဵၼ်ၵဝ် ဢၼ်ဝႃႈၼၼ်ႉ မၼ်းတေယွမ်းၵႂႃႇ။ ဢဝ်တၢင်းႁူႉၼႆႉ ႁူႉဢၼ်တၢင်းႁေ ႁဝ်းမႃးၼင်ႈၵၢၼ်မၼ်းၼႆၵေႃႈ ဢေႃႈ ဢၼ်ၼႆႉၸိူင်ႉၼင်ႇ ၽြႃးပဵၼ်ၸဝ်ႈႁေႃး မၼ်းပဵၼ်ၽိုၼ်ႉဢုင်းလူင် ႁင်းမၼ်းတၢင်းမၼ်း ၽိုၼ်ႉဢဝ်ႁင်းၵူၺ်းမၼ်းၼႃႇ။ ၼႆႉပဵၼ်ရူႇပၶၼ်ႇထႃႇ ၼႆႉပဵၼ်တူဝ် ၵမ်းၼႆႉ ဝေႇတၼႃႇၶၼ်ႇထႃႇ ဝေႇတၼႃႇၶၼ်ႇထႃႇၼႆႉ ပွင်ႇဝႃႈမၼ်းမီးဝေႇတၼႃႇၼႃႇ တီႈတူဝ်ၶၼ်ႇထႃႇႁဝ်းၼႆႉ ၼေႃႈ သုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼႆႉ ဝေႇတၼႃႇမီးသၢမ်ပိူင်သၢမ်မဵဝ်း။ တေႃးမၼသ်သဝေႇတၼႃႇ ၼေႃႈ သေႃးမၼသ်သဝေႇတၼႃႇၼႆႉ သမ်ႉမီးတႄႉ တီႈၼႂ်းၸႂ်ႁဝ်းပဵၼ်မႃး ၸႂ်တေႃးသ ၸႂ်ႁၢၼ်ႉ ၸႂ်လူၺ်ႈၸွမ်းၼႆႉ ဝေႇတၼႃႇႁႃႈမဵဝ်းၼၼ်ႉၼႃႇ။ ပိူင်လူင်မၼ်းၼႃႇ ဝေႇတၼႃႇသၢမ်ပိူင်ဢႃႈ တုၵ်ႉၶ သုၶ ဢုပဵၵ်ႉၶႃႇၼႆႉ ပဵၼ်တီႈတူဝ်ႁဝ်းၼႆႉၼႃႇ။ ၸင်ႇဝႃႈ ဝေႇတၼႃႇၶၼ်ႇထႃႇၼႆႉ ၸဝ်ႈမၢဝ်းလူင်ဝႃႈ ပဵၼ်တုင်းၵိၼ်ၼႆႉ မၼ်းတုင်းႁပ်ႉဢဝ်ၼၼ်ႉၼႃႇ တုင်းႁပ်ႉဢဝ် ဢၼ်တၢမ်ႇၵတ်းတၢမ်ႇမႆႈၸိူဝ်းၼႆႉ ယူႇယၢပ်ႇႁႃႉ ယူႇငၢႆႈႁႃႉ ယူႇယၢပ်ႇၶၼ်ၸႂ်ႁႃႉ ယူႇလီလူမ်ၸႂ်ႁႃႉၼႆႉ မၼ်းပဵၼ်မႃး သုၶ တုၵ်ႉၶ ဝေႇတၼႃႇၼႆႉ ၼႆႉပဵၼ်သၽေႃးဝေႇတၼႃႇၼႆႉၵေႃႈ မၼ်းၸႂ်ႈ ယႃႇပေဝႃႈပဵၼ်ၵဝ် ၼေႃႈ မၼ်းၸဵပ်းမႃးၶိုၼ်ႈမႃးၵေႃႈ ဢလူဝ်း ၶႃၵဝ်ၸဵပ်းဢိူဝ်ႈ ဢၼ်ၼႆႉပွင်ႇဝႃႈ ႁဝ်းၵႂႃႇတုင်းႁပ်ႉဢဝ်ဝေႇတၼႃႇၼၼ်ႉၼႃႇ ႁဝ်းၵႂႃႇတုင်းၵိၼ်ၼႃႇ။ တီႈတႄႉမၼ်း သၽေႃးတြႃးပဵၼ်မႃးၼၼ်ႉၼႃႇ ႁဝ်းလူဝ်ႇဝႆႉၸႂ်ဢုပဵၵ်ႉၶႃႇ ဢေႃႈ ႁင်းမၼ်းတၢင်းမၼ်းပဵၼ် ႁင်းမၼ်းတၢင်းမၼ်းလူႉလူင်ၼေႃႈ ႁဝ်းလူဝ်ႇဝႆႉၸႂ်ၸိူင်ႉၼႆ ပဵၼ်ၸႂ် ဝႆႉၸႂ်မၢၼ်ႇမႅၼ်ႈ ဢၼ်ၼႆႉတႄႉ ဢမ်ႇၸႂ်ႈၼႃႇ။ ဢၼ်ႁဝ်းၼႆႉ ႁဝ်းၵႂႃႇတုင်းႁပ်ႉဢဝ် ဝေႇတၼႃႇမၼ်းၸဵပ်းမႃး ႁဝ်းၵႂႃႇတုင်းဢဝ်ၵၼ်ႈႁပ်ႉဢဝ်ၼႆႉ ဢၼ်ၼႆႉ ႁဝ်းသႂ်ႇၸႂ်ၽိတ်းဝႆႉ ယႃႇပေသႂ်ႇၸႂ်ၽိတ်းၸိူင်ႉၼၼ် မၼ်းၸဵပ်းမႃးတၢၼ်ႇႁိုဝ်ၵေႃႈ ဢေႃႈ သၽေႃးတြႃးႁင်းမၼ်းတၢင်းမၼ်းလႄႈ မၼ်းဢမ်ႇၸႂ်ႈတူဝ်ၵဝ်လူး မၼ်းၽိုၼ်ႉဢုင်းဢဝ်ႁင်းၵူၺ်း မၼ်းတုင်းၵိၼ်ဢဝ်ႁင်းၵူၺ်းမၼ်းလႄႈ ဝေႇတၼႃႇမၼ်း ႁင်းမၼ်းတၢင်းမၼ်း မၼ်းပဵၼ်ဢဝ်ႁင်းမၼ်းလူင်ၼႆ ဢဝ်မၼ်းဝႃႈလႄႈၼႆ ႁဝ်းလူဝ်ႇဝႆႉၸႂ်ၸိူင်ႉၼႆ ပႂ်ႉတူၺ်းမၼ်းၵူၺ်း ယႃႇပေၵႂႃႇယိုၼ်ဝႃႈပဵၼ်ၵဝ်ၸဵပ်းၼၼ်ႉၼႃႇ။ ဢေႃႈ ၵမ်းၼႆႉ ႁဝ်းၸဝ်ႈၵေႃႈဝႃႈၼႃႇ ဝႆႉၸႂ်မိူၼ်ၸိူင်ႉမၢၵ်ႇမူင်ႈၼွၵ်ႈဝၢင်းၼႆၼၼ်ႉ ၽြႃးပဵၼ်ၸဝ်ႈၵေႃႈ ႁေႃးပၼ် ၼၵုလပီႇတႃႇ ၼၵုလမႃႇတႃႇ ႁႂ်ႈဝႆႉၸႂ်မိူၼ်မၢၵ်ႇမူင်ႈၼွၵ်ႈဝၢင်းၼႃႇ။ ပိူၼ်ႈမႃးပိတ်းမႃးသင်ၵေႃႈ ယႃႇပေဢဝ်တိူဝ်ႉၸႂ်ၼႃႇ ၼၼ်ႉ ပွင်ႇႁဝ်းဝႆႉၸႂ်ဢုပဵၵ်ႉၶႃႇၼၼ်ႉၼႃႇ။ ၽိုၼ်ႉဢုင်းတုင်းၵိၼ်ၼေႃႈ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သမ်ႉၼႆႉ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇၼၼ်ႉၼႃႇ မၼ်းပဵၼ်ဢၼ်မေႃတွင်းမၢႆဝႆႉၼၼ်ႉၼႃႇ ၼေႃႈ။ ၽိုၼ်ႉဢုင်းတုင်းၵိၼ် ၶိၼ်တွင်းၼႆႉ မၼ်းတေတွင်းဝႆႉၼႃႇ ၸိုဝ်ႈမႂ်းဝႃႈႁိုဝ်ၼႆ မၼ်းတေတွင်းဝႆႉ။ ၼေႃႈ။ ၵူၼ်းၼႃႇ မၼ်းတေမီးသၺ်ႇၺႃႇ ဢၼ်မေႃတွင်းဝႆႉၼႆႉ ႁွင်ႉဝႃႈ သၺ်ႇၺႃႇၶၼ်ႇထႃႇ။ မိူၼ်ၼင်ႇဝႃႈ လုၵ်ႈဢွၼ်ႇၵေႃႉၼိုင်ႈ မၼ်းယၢမ်ႈႁၼ်ထၢၼ်ႇၾႆးလႅင်သေပွၵ်ႈ လႅင်ၸႅင်ႈႁႅင်းဢၼ်ၼႆႉ ပဵၼ်ၼင်ႇဢေႇၼႆ မၼ်းၶႂ်ႈႁူႉၼႃႇ၊ မၼ်းပႆႇႁူႉၸၵ်းထၢၼ်ႇၾႆးလႅင်ၼႆႉပွၵ်ႈ မၼ်းၵေႃႈ ထူထုတ် ထူထုတ် ၵၢၼ်းလူင်းၵႂႃႇၵေႃႈ ၵႂႃႇယိပ်းဢဝ်ထၢၼ်ႇၾႆးလႅင် ႁၢင်ႈလီဝႆႉလူး။ ပေႃးဝႃႈမၼ်းယိပ်းဢဝ်ၵေႃႈ မၼ်းၵေႃႈမႆႈပၼ်မိုဝ်းမၼ်းဢႃႈ၊ သဵင်ႁၢႆႉၵေႃႈ လႅမ်ဝိတ်ႉဢႃႈ။ လုၵ်ႈဢွၼ်ႇၼႆႉ မၼ်းႁူႉၼႃႇ၊ တၢင်ႇပွၵ်ႈမႃးဢဝ်ထၢၼ်ႇၾႆးလႅင်ပၼ်မၼ်းၼႆႉ ယိပ်းလႄႈ ယိပ်းလႄႈၼႆ မၼ်းႁတ်းယိပ်းဢႃႈ။ ၵွပ်ႈႁၢင်ႈၼႆႉ မၼ်းတွင်းဝႆႉၼႃႇ၊ ၼႆႉလိူတ်ႇၼႆႉ မၼ်းတွင်းဝႆႉ လိူတ်ႇၼႆႉ ၸဵပ်းၼႆႉ မၼ်းတွင်းဢႃႈ ၸင်ႇဝႃႈ ၸႂ်ႁဝ်းၼႆႉ ၼေႃႈ မၼ်းတေမေႃဢီႈသင်ထႅင်ႈၼႆ မၼ်းတေမေႃတွင်းဝႆႉ ၼေႃႈ။ ၸႂ်ႁဝ်းၼႆႉ မၼ်းတေႁူႉၸဵပ်းဢၼ်ၼိုင်ႈ၊ သမ်ႉႁူႉတွင်းဢၼ်ၼိုင်ႈ၊ လၵ်ႉၶၼႃႇၶဝ်မိူၼ်ၵၼ် ၼေႃႈ။ လၵ်ႉၶၼႃႇၸႂ်ႁဝ်းၼႆႉ ၽြႃးပဵၼ်ၸဝ်ႈမႃးၸႅၵ်ႇၼႄပၼ်ႁဝ်းၼႆႉ ၸႂ်ႁဝ်းၼႆႉ ၸႂ်မၢႆၼိုင်ႈၼႆႉ ၸႂ်ၼႆႉမီးသီႇဢၼ်ၼႃႇ၊ ၼႃႇမၶၼ်ႇထႃႇမီးသီႇဢၼ်။ ၸႂ်မၢႆၼိုင်ႈၼႆႉ မၼ်းတေမေႃ ၼေႃႈ မၼ်းတေႁူႉၸဵပ်း၊ ၸႂ်မၢႆသွင်ၼႆႉ သမ်ႉတေႁူႉတွင်း ၼေႃႈ၊ မၼ်းတေတွင်းဝႆႉ ၼေႃႈ၊ မၼ်းတေတွင်းဝႆႉ။ ၸဝ်ႈမၢဝ်းလူင်တႄႉဝႃႈ ၽိုၼ်ႉဢုင်း တုင်းၵိၼ် ၶိၼ်တွင်းၼႆႉ မၼ်းတေတွင်းဝႆႉ ပဵၼ်သၺ်ႇၺႃႇၶၼ်ႇထႃႇ။ မၼ်းတေတွင်းဝႆႉမဵဝ်းၼိုင်ႈ တွင်းဝႆႉမဵဝ်းၼိုင်ႈ။ ဢၼ်ႁဝ်းတွင်းဝႆႉ မၢႆဝႆႉၼႆႉၵေႃႈ မၼ်းၵိုမ်း ပေႃးႁိုင်မႃးၵေႃႈ မေႃလိုမ်းၵႂႃႇ၊ ပေႃးဢႃႇယုၵဝ်ႇၵႄႇမႃးၵေႃႈ လိုမ်းၵႂႃႇ။ မၢင်မဵဝ်းႁဝ်းၵေႃႈတွင်းဝႆႉ ဢၼ်ၼၼ်ႉ ၵမ်းမႃးႁဝ်းဢမ်ႇတွင်းဢႃႈ၊ ပဵၼ်ၸိူင်ႉၼႆ။ ႁဝ်းတွင်းဝႆႉ မတ်ႉဝႆႉၼၼ်ႉ ပဵၼ်သၺ်ႇၺႃႇၶၼ်ႇထႃႇ။ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ။ သၽေႃးၸႂ်ထႅင်ႈဢၼ်ၼိုင်ႈၼႆႉ သမ်ႉႁဵတ်းသင်ၼႆ မၼ်းမေႃသူၼ်းဢိူဝ်ႈ ၼေႃႈ။ မိူၼ်ၼင်ႇႁဝ်းယေႃးၵီႇၼင်ႈၵၢၼ်တြႃးဝႆႉၼႆ ၸႂ်ဢွၼ်ႇႁဝ်းၼၼ်ႉ ၸႂ်သဵၼ်ႈၼၼ်ႉ မၼ်းမေႃသူၼ်းဢႃႈ ၼေႃႈ။ ၸႂ်မၢင်ဢၼ်ၵေႃႈ ဝေႇတၼႃႇၶၼ်ႇထႃႇ ပေႃႇမႃးၵေႃႈ မၼ်းတေတုင်းၵိၼ်ၼႆ ၼေႃႈ။ ဢၼ်ၼႆႉပဵၼ်ၸိူင်ႉၼႆမႃး ပွၵ်ႈပုၼ်ႉၵေႃႈပဵၼ် ပွၵ်ႈၼႆႉၵေႃႈၶိုၼ်းပဵၼ်မႃးၼႆ မၼ်းတေတွင်းဝႆႉၸိူင်ႉၼႆၵေႃႈ တေမီးႁေ။ ၵမ်းၼႆႉ ၸႂ်ႁဝ်းၼႆႉ သမ်ႉတေႁဵတ်းသင် မၼ်းမေႃသူၼ်းဢႃႈ မၼ်းတေသူၼ်းဢႃႈ ယေႃးၵီႇၶဝ် ဢလူဝ်း ၵူၼ်းဢဝ်ၼႆႉ တိၼ်ၶွၼ်ၶႂႃၼႆႉ ယုၵ်ႉ ယုၵ်ႉလႄႈ ယုၵ်ႉဢေႈ သုတ်ႉမတ်ႉဝၼ်းၽၢႆႇၼႃႈၼႆႉ ဢိတ်းလႄႈၼႆ မၼ်းမေႃသူၼ်းၼၼ်ႉၼႃႇ။ ၸႂ်ထႅင်ႈဢၼ်ၼႆႉ ဢဵၼ်ႁႅင်းမၼ်းၼႆႉ မၼ်းမေႃသူၼ်းဢႃႈ ႁူႉသူၼ်းၼႆၼႃႇ ၸဝ်ႈလႆႈဝႃႈ ႁူႉသူၼ်း မၼ်းတေႁူႉၸဵပ်းဢေႈ ႁူႉတွင်းဢေႈ ႁူႉသူၼ်းဢေႈ ႁူႉသူၼ်းၼႆႉ ပဵၼ်သင်ႇၶႃႇရၶၼ်ႇထႃႇ မၼ်းတေသူၼ်းဢေႈ ၼႃႇ မၼ်းမေႃသူၼ်းၼႃႇလႄႈ ၸႂ်ၼႆႉပဵၼ်ၸႂ်ၵိလေႇသႃႇလူး မေႃသူၼ်းၼႃႇ မေႃသူၼ်းယေႃးၵီႇၶဝ်ဢေႈ။ ဢလူဝ်း ၸဵပ်းၼႃႇ တီႈမိူဝ်းၼင်ႈတဵင်ၼႆႉၵေႃႈ ၸဵပ်းၼႃႇလူး ၸဵပ်းၼႃႇ ဢမ်ႇတၢၼ်ႇၼႆႉ မၼ်းတေသူၼ်းဢေႈ။ ၵႃႈလႄႈ ႁဵတ်းၵဵင်ႇလုၵ်ႉၵႂႃႇဢွၵ်ႇၼွၵ်ႈႁႄႉၼႃႇ ၼႆ မၼ်းတေသူၼ်းၼၼ်ႉၼႃႇ။ ဢၼ်ၼႆႉ ၸႂ်ၼႆႉမေႃသူၼ်းၼႃႇ။ မၢင်ၸိူဝ်းၵေႃႈ ၸႂ်ၼႆႉတေသူၼ်းဢႃႈ ဢလူဝ်း ၽိုၼ်ႉၼႆလႄႈ ယုၵ်ႉၼႆလႄႈ ဢမ်ႇယုၵ်ႉ ဢမ်ႇလုၵ်ႉ ဢမ်ႇၽိုၼ်ႉ ႁဝ်းပေႃးလႆႈၼင်ႈမႃးတၢၼ်ႇၼႆႉ ၶတ်းၸႂ်မႃးတၢၼ်ႇၼႆႉ မေႃ ဢမ်ႇၶၢမ်ႇပၼ်သုမ်း ဢမ်ႇၶၢမ်ႇပၼ်ၵၢၼ်ႉၼႆ ဢၼ်ၼႆႉၵေႃႈ ၸႂ်သူၼ်းၵေႃႈလႃႈ။ သူၼ်းလီၵေႃႈမီး သူၼ်းႁၢႆႉၵေႃႈမီးၼၼ်ႉၼႃႇၼေႃႈ၊ သူၼ်းႁတ်းႁၢၼ်ၵေႃႈမီး သူၼ်းၶီႈယၢၼ်ၵေႃႈမီးၼၼ်ႉၼႃႇ။ ႁဝ်းႁဵတ်းၵၢၼ်တြႃးလႆႈ လူဝ်ႇပဵၼ်သူၼ်းႁတ်းႁၢၼ်ၼေႃႈ တေႃႇသူႈ ၵႃႈဢမ်ႇပေႉဢမ်ႇၸူး ႁဝ်းလူဝ်ႇဝႆႉၸႂ်ၸိူင်ႉၼႆ။ ထွင်းသူၼ်းၼေႃႈ ၽိုၼ်ႉဢုင်း တုင်းၵိၼ် ၶိၼ်တွင်း ထွင်းသူၼ်းၼႆႉ ထွင်းသူၼ်းၼႆႉ ပဵၼ်သင်ႇၶႃႇရၶၼ်ႇထႃႇ။ မၢႆႁႃႈၼႆႉ ပဵၼ်လူၼ်ႉႁူႉ ဝိၺၢၼ်ႇၼၶၼ်ႇထႃႇၼႆႉ။ ၸႂ်ႁဝ်းၼႆႉ ထႅင်ႈဢၼ်ၼိုင်ႈၼႆႉ မၢႆသီႇၼႆႉ မၼ်းမေႃႁင် မၼ်းမေႃႁူႉဢႃႈ လူၼ်ႉႁူႉၼႆႉ မၼ်းတေမေႃႁူႉ။ သၽေႃးတြႃးဢွၼ်ႇ မၼ်းတေႁူႉၼေႃႈ ႁူႉ ႁူႉတႅပ်းတတ်းၼၼ်ႉၼႃႇ ႁူႉတႅပ်းတတ်း ဢၼ်ၼႆႉလီ ဢမ်ႇလီ ဢၼ်ၼႆႉ မၼ်းပဵၼ်ၸႂ်ႁူႉ ပဵၼ်ၸႂ် ၼႃႇမၶၼ်ႇထႃႇ မီးသီႇပိူင်၊ ရူႇပၶၼ်ႇထႃႇ ႁၢင်ႈၼႆႉ မီးပိူင်ၼိုင်ႈၼႆႉ ၸင်ႇႁွင်ႉဝႃႈ ၶၼ်ႇထႃႇႁႃႈႁူဝ်ၼႆၵေႃႈဝႃႈ။ ၶၼ်ႇထႃႇႁႃႈႁူဝ် တူဝ်ၸႂ် သွင်ပိူင်သွင်ပႃးၼႆၵေႃႈဝႃႈ ဢၼ်လဵဝ်ၵၼ်ၼေႃႈ ၼေႃႈ။ ၼႃႇမၶၼ်ႇထႃႇသီႇဢၼ်ၼၼ်ႉ ပေႃးဢဝ်မႃးႁူမ်ႈပဵၼ်ဢၼ်လဵဝ် ႁွင်ႉဝႃႈပဵၼ်ၸႂ်ၼႆၵေႃႈ ယုၵ်ႉတြႃးႁဵၼ်းၼၢမ်ႇတြႃးၼႆႉ ပဵၼ်ယုၵ်ႉၼၢမ်ႇသွင်ပႃး။ ပေႃးသမ်ႉဝႃႈပဵၼ်ၶၼ်ႇထႃႇႁႃႈႁူဝ်ၼႆၵေႃႈ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ ၼႆႉပဵၼ်ၶၼ်ႇထႃႇႁႃႈႁူဝ်။ ႁဝ်းဝႃႈတူဝ်ႁဝ်းၼႆႉၼႆႉ မၼ်းပဵၼ်ၶၼ်ႇထႃႇႁႃႈႁူဝ်ၼႆႉၵူၺ်း။